ဢေႃႈၶႃႈ ပေႃႈလဵင်ႉသႅင်ၼူၼ်းၼေႃႈၶႃႈ ဢမ်ႇပႆႇမိူဝ်းၼွၼ်းၶႃႈၼေႃႈ မိူဝ်ႈၵႆႈၼႆႉ ထုၵ်ႇၼီႈၵၼ်ဝႆႉၶႃႈၼႃႈ။ မႄႈလဵင်ႉဢွၼ်ႇႁဝ်း ဢမ်ႇပႃးမႃးၼႆၶႃႈ ဝႃႈဢမ်ႇၶႂ်ႈမေႃမၢၵ်ႇၵႂႃႇၶႃႈၼႄႈ။ မႄႈလဵင်ႉဢွၼ်ႇႁဝ်း မီးၵႃႈလႂ်ၶႃႈလႃႇ။ ဢေႃႈၶႃႈၼႄႈ မႄႈလဵင်ႉဢွၼ်ႇႁဝ်းၼွၼ်းယဝ်ႉၵေႃႈ ၶေႃႈၵႂၢမ်းယွၼ်းသူးၶႃႈၼႄႈ ႁႂ်ႈလႆႈႁွတ်ႈထိုင် ႁူဝ်သႅင်ႁေႃၶမ်း မႄႈလဵင်ႉဢွၼ်ႇႁဝ်းၵမ်းၶႃႈ။ ဢေႃႈၶႃႈ ဢေႃႈၶႃႈ ပေႃႈလဵင်ႉသႅင်ၼူၼ်း ပေႃႈလဵင်ႉႁဝ်းၶႃႈၼႃႈ ဢမ်ႇၵေႃႈ မိူဝ်ႈတီႈႁဝ်းၶႃႈၼႆႉ ၼမ်ၼမ်ၶႃႈ ပႆႇႁူႉၸၵ်းၽႂ်ၶႃႈၼႄႈ။ ဢေႃႈၶႃႈၼႄႈ မိူဝ်ႈၵႆႈၼၼ်ႉ ပီႈၸၢႆးပီႈၶႃႈ တူၺ်းၽိတ်းၶႃႈယူႇ ၼႆဝႃႈ ႁူပ်ႉၵၼ်ၼႂ်းလွႆတႆးလႅင်း ဢၼ်ႁူပ်ႉၵၼ်ၼၼ်ႉ ပဵၼ်ၼွင်ႉၶႃႈၼႃႈ။ ပေႃးပေႃႈလဵင်ႉႁဝ်းလိုမ်းၶႃႈတႄႉ တေလႆႈထုၵ်ႇၼီႈၵၼ်ၶႃႈၼႃႈ။ သွင်ပီႈတွင်းၼွင်ႉၶႃႈ ဢၼ်ၵိၼ်ဝႆႉၵၼ်လွႆတႆးလႅင်း ႁူပ်ႉၵၼ်ၵႃႈလႂ်ၵေႃႈ ႁႂ်ႈလႆႈလၢတ်ႈတေႃႇၵၼ်သေၵမ်းၼႆၼၼ်ႉ။ မိူဝ်ႈလဵဝ်ၼႆႉ တမ်ႉပႆႇပေႃးႁိုင်ၶႃႈ တမ်ႉပႆႇမီးပီၶႃႈၼႃႈ ပေႃးလိုမ်းၵၼ်ၼႃႈ ၼႆ ပီႈၸၢႆးပီႈ ပေႃႈလဵင်ႉလူင်ဢိူၺ်း ၵူၼ်းႁၢင်ႈလီၶဝ်ၼႆႉ ပႂ်ႉဝႆႉၶႃႈၼႃႈ ယႃႇပေၽုင်မိူဝ်းၶႃႈၼႃႈ တေႃႇမိူင်းလႅင်းၶႃႈၼႃႈ။ ဢေႃႈၶႃႈ ပေႃႈလဵင်ႉသႅင်ဢိူၺ်း ၼႆ မီးတီႈလႂ်ၵေႃႈ ပႂ်ႉမွင်းႁပ်ႉထွမ်ႇသေၵမ်းၶႃႈၼႄႈ။ တၢင်းဢၼ် ပေႃႈလဵင်ႉသႅင်မႃးၶႃႈၼႆႉ မိူဝ်းၼွၼ်းၼႃႈၶႃႈ ပေႃးဢမ်ႇမိူဝ်းၼွၼ်းၵေႃႈ ယုၵ်ႉမိူဝ်းၼႆႉၶႃႈ ပေႃးမိူဝ်းၼွၼ်းတႄႉ ၶမ်ႈၽုၵ်ႈမႃးသူင်ႇမၢၵ်ႇၶႃႈၼႃႈ။ ၼႆႉၼႆႉ ပေႃႈလဵင်ႉသႅင်ၼူၼ်းၵူၼ်းယဝ်ႉ တႃႁဝ်းယင်းတူၺ်းလုၵ်ႈၵဵပ်းၽွႆး တီႈႁေႃတီႈႁိူၼ်း ၸဝ်ႈပီႈမႃးၵႅၼ်ႇလီယွင်ႈယေႃးသူၶႃႈၼေႃႈ။ ပိုင်ႈဢဝ် မုၼ်ၵၢမ်ႇပႃႇရမီႇ ပေႃႈလဵင်ႉသထေးႁဝ်းၶဝ် မိူဝ်းမႃးၶဝ်ႈပွႆးၶဝ်ႈလၢမ်းၶႃႈၼေႃႈ။ မႄႈမေႃၸဝ်ႈၵႂၢမ်းတႄႉ ၸႂ်ယႂ်ႇသူး ပေႃႈလဵင်ႉႁဝ်းၶဝ် ယုၵ်ႉယွင်ႈပၼ်ၵူၺ်းၶႃႈၼႆ ပီႈႁဝ်းၶဝ်မႃးပွႆးတၢင်းသဵင်ႈၼႆ ဝႆႉၸႂ်ယၢဝ်းယၢဝ်းၶႃႈၼႃႈ။ ၼႆႁဝ်းၶႃႈ လႆႈႁူပ်ႉၵၼ်မိူဝ်ႈပဵၼ်ပွႆးၵူၺ်းၶႃႈၼႃႈ။ ၼႆတႄႉၼေႃႈၼႆ ဢီႇပႃႈပႃႈၼၢင်းၼုၶႃႈဝႃႈၼႆ ၶႃႈတႄႉ ဢမ်ႇၶႂ်ႈဝႃႈလုင်းသႅင်မၢဝ်းႁႂ်ႈၵမ်းၶႃႈၼႆ ၶႃႈဢမ်ႇၶႂ်ႈဝႃႈပႃႈၼၢင်းၼုဢိတ်းၶႃႈ ၶႂ်ႈဝႃႈပီႈၼၢင်းၼုၼႆၵူၺ်းၶႃႈ။ ႁၢမ်ႈၶိုၼ်းပီႈၸၢႆးသႅင်မၢဝ်းၼႆၵူၺ်းၶႃႈၼႃႈ။ ပေႃးဝႃႈပႃႈဝႃႈလုင်းၼႆ တေၸိူဝ်းထဝ်ႈၼႃႇၶႃႈ တေထဝ်ႈပႅတ်ႈၶႃႈယဝ်ႉၼႆၶႃႈၼေႃႈ။ ၶႃႈဢမ်ႇၶႂ်ႈထဝ်ႈၵွၼ်ႇၼၼ်ႉၶႃႈလႄႈ ၶႃႈတေႁွင်ႉပီႈၸၢႆးသႅင်မၢဝ်းလႄႈၼႆၼေႃႈ ပီႈၼၢင်းၼုၼႆၵူၺ်းၶႃႈၼႃႈ။ သင်ဝႃႈတေလူဝ်ႇပေႃႈလဵင်ႉသႅင်မၢဝ်း သင်သေမိူင်းၵႆ ၶဝ်ၶဝ်တီႈၸႂ်ထိုင်ယၢၼ်ႁိုင်ဢၼ်ၼၼ်ႉလႄႈ ဢလူဝ်ႇမိူဝ်ႈၽွင်းပွႆးပူၼ်ႉမႃးၼၼ်ႉၶႃႈ ၶဝ်တွင်းၵိုမ်းပၼ်ၼၢင်းသုတႃႇယူႇတႃႇသေႇ ၸင်ႇပႆၶိုၼ်းႁွတ်ႈမႃးလႄႈ ပွႆးတၢမ်တႃၼႆႉသူၼေႃႈ။ ၶႃႈ။ ၼႆႉၼႆႉ ပီႈဢိူၺ်း ငိုၼ်းဢတႃႇ 1,000 ဝႃႈၼေႃႈ။ သဵင်ၼွင်ႉယိင်း ပီႈမိူဝ်းသိုဝ်ႉတၢင်းမွၵ်ႇ ၼႃႇ သဵင်ၵႂႃႇလွင်ႈတီႈၵဵင်း ႁဝ်းသုပ်းလွင်ႈၶိုၼ်းႁူၵ်းၺႃးသူ ၼေႃႈ တႃႇ 1,000 သမ်ႉၼွင်ႉမိူဝ်းလဵင်ႉတၢင်း ပေႃႈလႄႈမႄႈမႃး တႃႇၶႃႈၼွင်ႉသွင်ပႃး။ ဢဝ်ၶႃႈ ၸွင်ႇတွင်းၶႃႈ ၽၼ်းတႄႉ မိူဝ်းသိုဝ်ႉတၢင်းလူႇၶႃႈၼႃႇ မိူဝ်းသိုဝ်ႉမွၵ်ႇၶႃႈ ၽၼ်းတႄႉ လဵင်ႉမႄႈၵူၼ်းထဝ်ႈၶႃႈ။ ၼႆႉၼႆႉ ပီႈဝႆႉၼေႃႈ ၵိုတ်းတႃႇ 2,000 ၼၼ်ႉဝႃႈ ပီႈဝႆႉၼွင်ႉ ႁဵတ်းၼႃႈၵႃႈလူတ်ႉၵႃႈၵၢၼ်သေလႄႈ ၶိုၼ်ႈမႃး။ ၵႃႈမႃးၼႆႉ ၺႃးယဝ်ႉၼေႃႈ ပေႃႈလဵင်ႉသထေး ပီႈဝႆႉၼေႃႈ ငိုၼ်းၵေႃႈမူတ်း ၼႆႉႁဝ်းၼွင်ႉ မႃးလႄႈ ႁၼ်ႁၢင်ႈလီႁၢင်ႈငၢမ်း ပီႈသေလႄႈ ၸွၼ်ႈႁွင်ႉၵႂႃႇ မႃးတွၼ်ႈဝၼ်း ဢႃႇတေႃႇ ဢလူဝ်း ပေႃႈလဵင်ႉသထေး ပီႈဝႆႉၸဝ်ႈ ပေႃးလႆႈႁၼ်ပီႈႁဝ်း တေဢိုပ်းၶဝ်ႈၼႆၵေႃႈ မႃးၼွင်ႉယိင်း ၵျေႃႇတႆႈၵွပ်ႈသူၵေႃႈ ႁဝ်းပေႉယႂ်ႇၸႂ်ၵႂႃႇၼေႃႈ ၵႂႃႇၼေႃႈ။ ၼႆႉၼႆႉ ပီႈဝႆႉၸၢင်ႈပႆထိုင်လႃႈ ၵေႃႈပႃးၵၢၼ်ၸတ်းၵၢၼ် သဵင်ၼွင်ႉဝႃႈ ပီႈႁဝ်းၼႆႉဝႃႈ ပီႈဝႆႉၸၢင်ႈၼႆႉ သိုဝ်ႉသႃႇသိုဝ်ႉမိူဝ်ႈယၢမ်းလႄႈ။ သင်ၼွင်ႉဝၢင်း ႁႂ်ႈပိူၼ်ႈလႆႈပဵၼ်ထႅင်ႈပွႆးထႅင်ႈလမ်း ၼွင်ႉယိင်းတေဝႃႈ ပိူၼ်ႈမိူဝ်းတၢင်းမီးမေႃၸဝ်ႈၵႂၢမ်း မိူဝ်ႈမႃးၺႃးတေႃႇသူ ပီႈလဝ်ႈပၢၼ်။ ပီႈၸၢႆးပီႈဢိူၺ်း ၸွင်ႇပီႈ ႁဝ်းၶႂ်ႈငိၼ်းတီႈလၢၼ် ၶေႃႈၶိုၼ်းၼွင်ႉယိင်းပီႈတီႈမွၵ်ႇၵႃႈ ၽၢၵ်ႇၵႃႈထိုင်ပီႈၼေႃႈ ၸိုင်ပၼ်ၼင်ႇၸႂ်ၼွင်ႉယိင်းၼႃႇ။ ဝၼ်းၼၼ်ႉၼၼ်ႉဝႆႉ မႃးသဵင်ႈၼွင်ႉမွၼ်း ပီႈဢၼ်ပီႈမိူဝ်းယဝ်ႉႁၢၼ် ၼွင်ႉပႆႇလႆႈၶိုၼ်းၼႃႈ ပီႈဢၼ်ၼႃႈမိူဝ်းၵႂႃႇ ၽၼ်းၶွပ်ႈတၢင်းပီႈ ပီႈၼၼ်ႉမႃး ၶဝ်ႈသၼုယွင်ႈၽႃႈၽွင် ၼွင်ႉၼွၼ်းၵႂႃႇမႃး ႁွမ်ၶဵမ်ၵၢင်ၼၢင်းဝႃႈ ၽူဝ်ပူၼ်ႉႁိူၼ်းဢၼ်ၼၼ်ႉ ပီႈႁဵတ်းလႆႈႁၢင်ႈၵၼ်ၼႆဢေႃႈ ၼႆဢေႃႈၼေႃႈ။ သင်ဝႃႈတႄႉ ဝၼ်းသင်ၼွင်ႉပီႈၽၼ်းပွင်ႇဝႃႈ ၼွင်ႉပီႈၽၼ်းလႆႈမိူဝ်းၼွင်ႉ ဢဝ်ၶွပ်ႈမိူဝ်းပီႈပိၼ်ႇၶဝ်ၼၼ်ႉမႃး မွၼ်းဢသူ။ ၵူၺ်းၼႃႇ ပီႈဝႆႉသၸ်ႉၸႃႇမႃႇၼႆႉ ၵႄႈၶၢမ်ႇလုၵ်ႈယိင်း ပိူၼ်ႈပေႃးလႆႈတၼ်းဢွၼ် ပၢၼ်ၸွၼ်ၼႆႉၵူၺ်းယဝ်ႉ သူဝႃႈၼွင်ႉဝႆႉပၼ်လဵၵ်းမွၼ်း ၼေႃႈၼႃႇ ၼွင်ႉသူဝႃႈမေႃး။ ပီႈဝႆႉသမ်ႉမႃး ၼွင်ႉပီႈသူတၢင်ႇၵႂႃႇၵေႃႈ ၸၢတ်ႈဢွၼ်လႄႈ ပၢၼ်ၼႆႉၼေႃႈ ပီႈဢမ်ႇထၢင်ႇယူႇၼႃႇ ပၢင်ပၼ်သလႃႇတၼ်းလူဝ်ႇ ၵေႃႈလၵ်းၼႃႇၸႂ်ပီႈ ၵဵပ်းပိူၼ်ႈဢဝ်ပီႈသဵင်ဢၢႆႈ တီႈၼွင်ႉၵွင်ႈပရိတၢင်ႇ ထၢင်ႇဝၢင်းဝႆႉသူတူဝ် ဢေႃႈၶႃႈ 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 ၵူၼ်းႁၢင်ႈလီ ဢေႃႈၶႃႈ ဢမ်ႇလိုမ်းၶႃႈ။ ၶႂၢင်မႃးယၢမ်းတႃႇလဵဝ်ၼႆႉၼေႃႈ ၼွင်ႉယိင်းတီႈၸွၼ်ႇလႆႈႁဵတ်းၸူးမၢႆလၢတ်ႈလူၼ်ႉ ပဵၼ်ၸူးသွပ်ႇၸူးၵႃႈမႃးယၢမ်း ၼွင်ႉယိင်းၼႆႉပီႈမႃးမျေႃႇ ဢလူဝ်းၼွင်ႉၸွၼ်ႇပျေႃႇ ၸွမ်းပီႈၽူဝ်တေႃႇၼၼ်ႉ ပိူၼ်ႈဢမ်ႇၼိုင်ႈဝႃႈၼိုင်ႈယၢမ်း မိူဝ်ႈၽွင်းၼွင်ႉယိင်းပီႈမႃးႁွင်ႉၵႂၢမ်းၼၢင်း ပီႈၸဵပ်းၸႂ် ၼွင်ႉလႆႈပဵၼ်ၸူးလူမ်းၸူးလၢမ်းၸူးသွပ်ႇၸူးၵၢမ်ႇသူၼႆႉ ႁဝ်းပီႈၸဵပ်းၸႂ်လႃႈပီႈ လႃႈပီႈၼေႃႈ။ ဢေႃႈၶႃႈ ပေႃႈလဵင်ႉဢိူၺ်း ၼႆႉတႄႉ ဢမ်ႇတႄႉၵႃႈၵူၼ်းယႃၶႃႈယူႇၼေႃႈ။ ဢေႃႈၶႃႈ ၼႆႉၼိုင်ႈမၢၵ်ႇ ၼိုင်ႈလီမၢၵ်ႇၶႃႈၼႆႉ မူႇၵေႃႈ ပီႈၶဝ်တင်းသဵင်ႈၶႃႈၼေႃႈ ၸုမ်းၵေႃႈ ဢၼ်လႂ် ဢွၼ်ၼႃႇ ၼွင်ႉဢၢႆႈယိင်းဢၢႆႈပီႈ ႁဝ်းဢဝ်မႃး ႁွင်ႉၽွႆႈသႂ်ယၢပ်ႇ ယၢၼ်ယၢၼ်ဢွၼ်ဢွၼ်ထေႃးတေႃႇမႃး။ မီးၵႃႈလႂ်ၶႃႈ ပီႈဢူးလၢႆးဢိူၺ်း။ ၶႂ်ႈပေႃးပဵၼ်လူတ်ႉၵႃး တေၶဝ်ႈၵႂႃႇတၢင်းမိူင်းၶႃႈၼႃႈ။ ၵႃႉလူတ်ႉၵႃႉ ၵႃးသိမ်ႇၵႃႉ ၵႃႉပႃးသႅင်ပႃးၶမ်းၶႃႈၼႃႈ။ ပေႃးလူဝ်ႇလုၵ်ႈလဵင်ႉလုၵ်ႈလေႃး ၸႂ်ႉၶျေႃးတီႈႁိူၼ်းတီႈယေး လူဝ်ႇၵူၼ်းသၵ်ႉၶူဝ်းလၢႆးၶူဝ်း လုၵ်ႈမေးသူၵေႃႈ ၼွင်ႉမွၼ်းသႅင်မေႃႇၶႃႈ။ ပီႈဢိူၺ်း ယႃႇလိုမ်းၶေႃႈၵႂၢမ်းၼွင်ႉသေၵမ်းၶႃႈၼႃႈ။ ဢေႃႈၶႃႈ ၼႆႉဢၼ်လႆႈတႅမ်ႈလိၵ်ႈမႃးမိူဝ်ႈၵႆႈ ပီႈဢဝ်ၶဝ် ဢၼ်ဝႃႈတၢင်းပုၼ်ႉ ဢၼ်လိၵ်ႈၼႄသေဢၼ်ဝႃႈ ႁၢမ်ႈၶိုၼ်းပေႃႈလဵင်ႉႁဝ်းၶႃႈ တင်းလၢႆသွင်ၵေႃႉၼၼ်ႉၼႆ ၵမ်းၼွႆႉ ၸင်ႇဝႃႈႁွင်ႉမႃးၵၼ်ထႅင်ႈ ၵွပ်ႈပိူဝ်ႈပလၢင်ႇၼၼ်ႉ တိုၵ်ႉမီးထႅင်ႈၼႃႇၶႃႈ ၼႆ ၼၢင်းသုမီးၶႃႈ မီးတင်းၼမ်ၶႃႈၼႃႈ။ ယႃႇမိူဝ်းပႅတ်ႈၵၼ်ၶႃႈၼႃႈ။ မႂ်ႇသုင်တင်းသဵင်ႈၶႃႈ။